ၽၢၵ်ႇ ယေႇၽိုၼ်ႇၼင်ႇ ၵေႃႈၸၢင်ႈယေႇၽိုၼ်ႇသၢတ်ႇ၊ ၵေႃႉပႂ်ႉၵိၼ်မီႇၵၢမ်ႇ ၵေႃႈၵျၢမ်ႇႁႃလႆႈငၢႆႈ၊ ၵေႃႉပႂ်ႉၵိၼ်ဢမ်ႇသိုဝ်ႈ ၵေႃႉႁႃၵေႃႈဢမ်ႇလႆႈလိုဝ်ႈ၊ ၵေႃႉလဵဝ်ယႃႇလၢမ်းပႆ ၶၢဝ်ႇမိူင်းၵႆၼၢၼ်းပွင်၊ ၵေႃႉလဵဝ်လၢမ်းလိမ်ႇၵႂႃႇ ၽႃႇပူပ်ႇၸႃႉတၢႆလၢႆ၊ ၵေႃႉလဵဝ်ယႃႇပေၵႂႃႇ ၼၢမ်ၸူၵ်ႈၽႃႈ ၽႂ်ဢမ်ႇၸွမ်းႁၼ်၊ ၵေႃႉၵူဝ်ပေႃးၽၢၼ် ၵေႃႉႁၢၼ်ပေႃးမီး၊ ၵေႃႉယွင်ႈပဵၼ်တပႄး ၵေႃႉၼႄပဵၼ်သြႃႇ၊ ၵေႃႉႁဝ်းႁၵ်ႉၼႃႇၼႃႇ ၸၢင်ႈႁတ်းလႃႈႁဝ်းၶိုၼ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်ပၢႆ ပေႃႈၸိူဝ်းၸႃႉမၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆးထွင်ႇပိူင်ပၼ် လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းၺႃး လႆႈၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း တႃႇတီႈတေၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်း ပီႈၼွင်ႉတႆး ပဵၼ်ၶူင်ႇငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်းၸွမ်းၵၼ် တဵမ်ထူၼ်ႈၸေႇၸုင်ႇ ယိပ်းယိုၼ်ႈသူင်ႇပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆ သေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉထွၼ်ၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၽိတ်ႈၼင်ႇၼႆ မိူဝ်ႈၼႆႉပဵၼ်ဝၼ်းၽိတ်ႈ လိူၼ် 3 လွင်ႈ 7 ၶမ်ႈ မိူဝ်ႈၼႆႉၶႃႈ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး။ မိူဝ်ႈၼႆႉၵေႃႈ ၶိုင်ပွင်ပၼ် ၼင်ႇႁိုဝ်တေမီးတၢင်းၸေႇၸုင်ႇ ဢယုင်ႇၽွၼ်းလီ ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ ၵၢၼ်ႁႆႈၵွင် ၵႃလႅဝ်း ၵႃမႆႉၶွၼ်ႉ ၵႃလၢႆးမွၵ်ႇမိုဝ်း တၢင်းမူၼ်ႈတၢင်းပျေႃႇ တႃႇဝုၼ်ႇပုၼ်ႈၽွၼ်း ႁႆႈၵွင်ႁႆႈမွင်း လဵပ်ႈဝႅင်းၵျွင်း လေႃႇမုၼ်တူၼ်ၸႂ်ပၼ် တႄႇငဝ်ႈၶဝ်ႈၼႃႇလီ ၵွင်မွင်းယၢမ်းမႃး ၼႂ်းဝၼ်းမိူဝ်ႈၼႆႉၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉ လႆႈၵုသူဝ်ႇဢၵျူဝ်း ၼမ်ႉထွၼ်ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇၶဝ် ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်တိုင်ႇပၢင်ႇ လႅၵ်ႈလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး။ ယူႇတၢင်းၼႆႉ တေၵႂႃႇပုၵ်ႈၸေႃႇ ၶွင်တႄႉတႄႉ လႆႈတီႈလႂ်ဢေႃႈ၊ တေၵႂႃႇႁူမ်ႈႁွမ်းပွင် ဝတ်ႉထုငိုၼ်းဢေႃႈ။ ပွင်ႇၸႅင်ႈလႅင်းပၼ် ဢုပ်ႇဢူဝ်းတွင်ႈထၢမ်တိုင်ႇပၢင်ႇလႆႈ တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇ မိူဝ်းၽုၺ်ႇၵႂၢမ်းၼႄ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈလႆႈၶႃႈၼေႃႈ။ ပိၼ်ႇလၢႆႈၼႃႇလီႇ ၵွင်မွင်းယၢမ်း 5 မိၼိတ်ႉ 10 မိၼိတ်ႉၶႃႈ ပီႈၼွင်ႉႁဝ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်း မျၢတ်ႈယဝ်ႉၶႃႈ။ ၶဝ် ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႉၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃးၶႃႈ။ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းဝႆႉ ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်ၶွင် ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႇ ပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင်ၶွင် ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး။ ပၢင်ပွႆးၵိၼ်ယႂ်ႇတၢၼ်းလူင် တေမီးၶိုၼ်ႈၼႂ်းဝၼ်းဢင်းၵၢၼ်း တီႈ 3 လိူၼ်မီးၼႃး ႁူပ်ႉထူပ်းၺႃး လိူၼ်သီႇမူၼ်း ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ တၼ်းၶိုတ်းယူႇၶႃႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ ၼႅတ်ႈၵႂႃႇႁူမ်ႈႁွမ်းပွင် ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူင်း ၵူႈဝူင်ႈၵူႈဝၼ်းယဝ်ႉ။ ၵွပ်ႈပိူဝ်ႈဝႃႈ လိူၼ်ႁူဝ်တီႈ 2 ၼႆႉ မီး 28 ဝၼ်းၵႃႈၼၼ်ႉၵူၺ်း။ ပေႃးၸိူင်ႉၼင်ႇၼၼ်ၵေႃႈ ႁူမ်ႈႁွမ်းပွင်ၵေႃႈ ဝတ်ႉထုငိုၼ်း ၵူႈမၢတ်ႈၵူႈပျႃး ၵူႈမူႇၵူႈပေႇ ၶဝ်ပေႃးၸေးလေး တေလႆႈလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းဢင်းၵၢၼ်း တီႈ 3 လိူၼ်သီႇမူၼ်း ပီႈၼွင်ႉႁဝ်းၶႃႈ ၼမ်ၼမ်ဢေႇဢေႇ ၵမ်ၸေႇတၼႃႇပဵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 9 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 3 လွင်ႈ 7 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵမ်ႇ တႃႇတီႈတေလႆႈၵႂႃႇၵၢၼ်ၵႂႃႇၵျွင်း ႁပ်ႉၶၢမ်ႇတုင်းသုင်းသွင်ႇ ဢဝ်တႃႇၼ သီႇလ ၽႃႇဝၼႃႇ ၶႅမ်ႉၼႃႇ ၸၢတ်ႈပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်ဝႆႉထႃႈ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းၸၢတ်ႈပၢၼ်ၵူၼ်းၶႃႈ။ လိူၼ် 3 ပဵၼ်လိူၼ်မႃႉၶမ်း ၵူၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ၽူႈမီးပၵ်းပိူင် ယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၶိူဝ်းတႆးႁဝ်းၶႃႈ ငိူင်ႉဝႄႈ တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ ၵူၺ်းၼႃႇ ပေႃးဝၼ်းပႅတ်ႇ ၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်မႃး မိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီ တေဢဝ်ၽႆးၸပ်းတဵၼ်းတႆႈ ဢဝ်ၶူဝ်းၵႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးလိူၼ် 3 ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်း တေလႆႈလပ်းၵူပ်ႉၶႃႈ တေလႆႈလပ်း 14 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ဝၼ်းတၼင်းလႃး ဝၼ်းၸၼ် တီႈ 16 လိူၼ် 3 လွင်ႈ 14 ၶမ်ႈ ၸိူဝ်းၸႃႉၵိူတ်ႇပီမႃႉၶမ်း ဝၼ်းမႃႉၶမ်း ၽူႈမီးၼၢမ်ႇၵမ်ႇဢူၼ်ႈပိူဝ်ႈ ၸႃႉၸိူဝ်းၼႆႉၶႃႈ ႁဵတ်းတေႃႇၵေႃႈ မၼ်းသင်တၼ်းယၼ်ၶိုၼ်ႈ ၽူႈမီးၵမ်ႇၸတႃႇဝႃႇသၼႃႇ လႆႈၸိုၼ်ႈသႃႇ လႆႈသႃႇယႃႇ သိူဝ်းၸႂ်ၶမ်းၼႂ် လႆႈၵိၼ်လိူင် လူလိူင် ၼုင်ႈလိူင် ပိူၼ်ႈၵေႃႈတေသူးတွင်းတိူင်ႇတႆႈ လွႆးပႅတ်ႇ ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇ တၢင်းပဵၼ် ၽေးၶဵၼ်ဢၼ်ႇတရႄႇ ဢမ်ႇဝႃႈ ၽေးၵႂႃႇ ၽေးမႃး ၽေးၵႃး ၽေးရူတ်ႉ ၽေးလေႃႉ ၽေးႁပ်ႉၵိၼ် ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇ လဵၵ်းထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင် ၽေးၵႂႃႇတႃႇပႆတၢင်း ၽေးလူင်းဢလၢင်း မီးဢမျၢတ်ႈၼမ်ႉထွၼ်း ပုၼ်ႈၽွၼ်းလႆႈတႆႈၵႅတ်ႇၶႄႁႄႉၵင်ႈဝႆႉ ပႅတ်ႇပၼ် ၼႂ်းဝၼ်းလိူၼ်လပ်းယဝ်ႉ။ တေႁဵတ်းႁႂ်ႈ ၵၢမ်ႇၸတႃႇဝႃႇသၼႃႇ ၽူႈၼၼ်ႉ ၸဝ်ႈၼၼ်ႉ ပႃးၼၼ်ႉ ၵေႃႉၼၼ်ႉ ၵူၼ်းၼၼ်ႉ လႆႈယူႇယၢၼ်ၵႆ ယေႃးၵႃႇ တၢင်းပဵၼ် ၽေးၶဵၼ်ဢၼ်ႇတရႄႇ မၼ်းပဵၼ်ပုၼ်ႈၽွၼ်းလီ ၶိင်းသထေး ၼၢႆးသထေး ၽူဝ်မေးပိူၼ်ႈၵေႃႈ တႆႈပႅတ်ႈၵၼ်ယူႇ ၵူႈလိူၼ်လိူၼ်။ ၼင်ႇႁိုဝ်ပိူၼ်ႈတေလႆႈၸႂ်ႉၸၢမ်ႇႁပ်ႉၶမ်ႈ လႆႈယူႇလူၺ်ႈ တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မၢင်ၵေႃႉ တေဢမ်ႇႁၼ်တၢင်းဢယေးယႂ်ႇ လႆႈပဵၼ်သထေး ၸူဝ်ႈၽႃႉမႅပ်ႈတူၺ်းဢဝ်ၶႃႈ။ ၵူဝ်းၵႆႇတႆႈမႃး လႆႈလီလႆႈပဵၼ် ၵၢမ်ႇၸတႃႇဝႃႇသၼႃႇ လႆႈႁၼ်ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵေႃႈဢမ်ႇတႆႈဢဝ်ၵဝ် ၵေႃႈဢမ်ႇႁဵတ်းဢဝ်ၵဝ် ႁဵတ်းၵႂႃႇႁဵတ်းမႃး ငိုၼ်းပဵၼ်ႁူႉၵႃႈလၢႆသိပ်းသႅၼ် ဢမ်ႇတၼ်းထိုင် 2 ပီ ဢမ်ႇတၼ်းထိုင်ပီ ၽွၼ်းလီယၢၼ် တၢင်းၽၢၼ်မႃးၸမ် တၢင်းၵျၢင်ႉၵမ်ၵေႃႈၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈဢမ်ႇၸွႆႈ ႁဵတ်းၵႂႃႇႁဵတ်းမႃး လႆႈၶိုၼ်းမႃး ၶွႆႈၼႂ်းတၢင်းတုၵ်ႉၶ ယၢပ်ႇၵိၼ်းၶိုၼ်ႈ ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၶႃႈ။ ပေႃးၸိူင်ႉၼင်ႇၼၼ် ၶိင်းသထေး ၼၢႆးသထေး တင်းၽူဝ်တင်းမေး ဢမ်ႇဝႃႈ ဢုၵ်ႉၸႃႇပိၵ်ႉၸေး လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဢႃႇယုင်ႇၽွၼ်းလီ ပိူၼ်ႈမႅတ်ႉတႃႇ ဝေႇၼေႇယ သတ်ႉတဝႃႇ ၸူမ်းသိူဝ်း ႁူမ်ၸူမ်းႁပ်ႉတွၼ်ႈတေႃႇၵၼ်သေတႃႉၼႆၵေႃႈ ပိူၼ်ႈၽႃႈပိူၼ်ႈဝၢင်းၶႃႈ။ ပိူၼ်ႈလူင်းဢလၢင်း ပုၵ်ႉၸေႃႇမႃးတႆႈယူႇ ၵူႈလိူၼ်လိူၼ် လိူၼ်သၢမ်ပၢတ်ႇ ႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ပဵၼ်ၼင်ႇၼႆၶႃႈၼေႃႈ။ တၼင်းလႃႇ ဝၼ်းၸၼ် ထီႉ 16 ၼႆႉၶႃႈ လိူၼ်သၢမ်လပ်း တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ ဢဝ်လႅမ်ႈၸေႈလိူင် မႅတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းၼၼ်ႉ တႆႈပႅတ်ႈၵၼ်ၶႃႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ၸႃႉၸိူဝ်းၼႆႉၶႃႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ တၢင်းမၢၵ်ႈမီးၸီးပွႃးယေး ၽူဝ်မေး ၼင်ႇႁိုဝ်တေၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၵၢမ်ႇၸတႃႇဝႃႇသၼႃႇ တေလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈပိူၼ်ႈပေႃးလႆႈဢၢပ်ႈပၼ်ၶႅဝ်ပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ ပိုၼ်ႉမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ တေႃႇပေႃးလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ဢလူဝ်ႇၽႂ်ဢလူဝ်ႇမၼ်း ၵၢင်ဝၼ်းၵၢင်ၶိုၼ်း ႁဝ်းတိုၼ်းႁႃမႃးလႆႈ ဢမ်ႇပၼ်တၢင်းၶီလၢင်း တိူဝ်ႉတၢင်းမႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈၸွမ်းၶႆႈ ႁုပ်ႈသိမ်းၶိုၼ်း ဢဝ်ၶိုၼ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈၸႂ်ႉၸၢမ်ႇႁပ်ႉၶမ်ႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ဝၼ်းလီဝၼ်းထုၼ်း ၼႂ်းလိူၼ်သၢမ်လွင်ႈ တေမီးဝၼ်းဢင်းၵႃႇ ထီႉ 10 ၶႃႈ။ လိူၼ်သၢမ်လွင်ႈ 8 ၶမ်ႈ ၵျႃႇသပတေး ဝၼ်းၽတ်း ထီႉ 12 ၶႃႈ။ သွၵ်ႉၵျႃႇ ဝၼ်းသုၵ်း ထီႉ 13 ၶႃႈ။ ၸၼေႇ ဝၼ်းသဝ် ထီႉ 14 ၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈမႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ ၵူၺ်းၼႃႇ မိူဝ်ႈၼႆႉၼၼ်ႉ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး တၼင်းလႃႇ ဝၼ်းၸၼ် ထီႉ 9 လိူၼ်သၢမ်လွင်ႈ 7 ၶမ်ႈ ပႅၵ်ႉသမ်ႉမႃးပဵၼ်ဝၼ်းၽိတ်းသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်းၶႃႈ။ တၢင်းတီႈဢမ်ႇလီၵေႃႈ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉ ဢွၵ်ႇတႃႈပႆတၢင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉမွၼ်ႇၼမ်ႉလူင် ႁႅၼ်းၶူဝ်းၵုၼ်ႇၵႂႃႇ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူဝ်တေၵႂႃႇ မေးၵေႃႈ တူဝ်လူၺ်ႈတႃႇလီ လူဝ်ႇလႆႈႁၢမ်ႈသီး၊ မေးတေၵႂႃႇ ၽူဝ်ၵေႃႈ လူဝ်ႇလႆႈႁၢမ်ႈသီး။ ၵွပ်ႈပိူဝ်ႈဝႃႈ ႁဝ်းႁဵတ်းတၢင်းမၢၵ်ႈမီး မၼ်းတေဢမ်ႇၶိုၼ်ႈယႂ်ႇတူဝ်းတွၼ်း။ မၢင်ၵေႃႉၵႂႃႇႁၢႆလၢႆပႅတ်ႈ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ၊ မၢင်ၵေႃႉလၵ်ႉၵႂႃႇတေၼႃႈႁိူၼ်းမႂ်ႇထႅင်ႈ မၼ်းပဵၼ်ၼင်ႇၼႆၶႃႈ။ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃး မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ။ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး၊ ယုၵ်ႉၶၢႆႉၵႂႃႇယဝ်ႉ ၵမ်းၵေႃႉၼၼ်ႉယူႇလီ ၵေႃႉၼႆႉယူႇလီ တေႃႉၵၼ်ၶဝ်ႈႁူင်းယႃ သေယုင်ႈယူႇတႃႇသေႇ ႁဵတ်းၵႂႃႇႁဵတ်းမႃး လႆႈလူႉႁၢႆတၢႆပႅတ်ႈၵၼ်။ ၼၼ်ႉၼေႃႈ လွင်ႈၶၢႆႉတီႈယူႇတီႈၵိၼ် မိူဝ်ႈၼႆႉၵေႃႈ လီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉ ၽဝ်ႁႆႈၽဝ်ပႃႇ ၽဝ်ထၢၼ်ႇၽဝ်ထုၼ် ဢမ်ႇလီႁဵတ်းၶႃႈၼႃႈ။ လွင်ႈၽဝ်ၼႆႉ ၶၢဝ်းမႆႈၶၢဝ်းႁႅင်ႈၼင်ႇၼႆ ဢမ်ႇၽဝ်တေပဵၼ်ပုၼ်ႈၽွၼ်းလီ တေႃႇၵူၼ်းၼႂ်းမိူင်းၶူင်းၵၢင်မဝ်ႇၵႃး၊ တေပဵၼ်ပုၼ်ႈၽွၼ်းလီ တေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၽႃႈၼေႃႈ။ ဢမ်ႇလီၽဝ်ၵၼ်ၶႃႈ။ မိူင်းတေမူဝ်း ပေႃးမိူင်းမူဝ်း ၼႂ်းဝၢၼ်ႈၼႂ်းၼႃး ၼႂ်းဝၢၼ်ႈၼႂ်းဝဵင်း ဝၢၼ်ႈၼွၵ်ႈၼႃးပၢင် ၼႂ်းဝဵင်းၵေႃႈယဝ်ႉ ၽႂ်လႂ်ၵေႃႈ ဢမ်ႇၶႂ်ႈမႃးလႄႇၸႂ်ႁႃႁဝ်း၊ ၽႂ်လႂ်ၵေႃႈ ဢမ်ႇၶႂ်ႈဢဝ်ငိုၼ်းၶမ်းမႃးၸႂ်ႉၸၢႆႇ ၼႂ်းဝၢၼ်ႈၼႂ်းမိူင်း ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ႁူပ်ႉထူပ်းၺႃးၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ငိူင်ႉဝႄႈၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး တႃႇဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႄႈ တႃႇဝုၼ်ပုၼ်ႈၽွၼ်း တေၵႂႃႇပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵဵဝ်ႇၸႃး တႃႇတီႈတေမႃးပူႇၸေႃႇၵူဝ်းၵႆႇတႆႇ တႃႇတီႈတေလႆႈပူႇၸေႃႇၶွင်တႄႉတႄႉ လႄႇလႂ်ပၢတ်ႈလႂ်ၵေႃႈယဝ်ႉ ပေႃးပဵၼ်တီႈၵၢၼ်တီႈၵျွင်း ဝဵင်းၵဵင်းမႆႇ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇယဝ်ႉၶႃႈ မႃးလႆႈၶႃႈ မႃးယဝ်ႉၶႃႈ ၵႂႃႇပူႇၸေႃႇလႆႈၵၼ်ယဝ်ႉၶႃႈ ၵႂႃႇႁူမ်ႈႁွမ်းပွင်လႆႈၵၼ်ယဝ်ႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ၶိုင်ပွင်ပၼ်ယဝ်ႉသေၶႃႈ တႃႇဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တင်းသတ်ႉထႃး တႃႇတီႈတေလႆႈသၢင်ႈၽြႃး လူႇၽြႃး တႃႇတီႈတေလူႇသၢင်ႈၵၢၼ်း တႃႇတီႈတေဢဝ်လုၵ်ႈလၢင်း ၶၢမ်ႇသၢင်ႈၺၢပ်ႈၸၢင်ႈႁဵတ်းလွင်းၵၼ် ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉတၢင်းႁၢင်လူင် သၼ်ပူႇလေး ၼွင်ၵႅဝ်ႈ ၵႂႃႇတီႈပူႇၸေႃႇ ႁူမ်ႈႁွမ်းပွင်ဝတ်ႉထုငိုၼ်း တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇႁူမ်ႈႁွမ်းပွင်လႆႈ တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ တီႈသႅင်ႇၶၢႆၶူဝ်းလူႇ ဢမ်ႇၸႂ်ႈၶႃႈၼႃႈ။ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇပူႇၸေႃႇႁူမ်ႈႁွမ်းပွင်လႆႈတီႈမႂ်ႇ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈၼေႃႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ဝတ်ႉထုငိုၼ်းထူင်ထွင်း ႁူမ်ႈႁွမ်းပွင် မႃးထိုင်ၶၢဝ်း ပေႃးၸရေးပၢၼ်ၵဝ်ႇယဝ်ႉ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ ပီႈၸၢႆးၼၢႆးဢႃပဝ်ႉ ၸႆးၽိၼ်ႇၺေႃးၽၢတ်ႈၶႃႈ ပီႈၼွင်ႉပၢင်ပွႆး။ ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင်ၵူႈပီပီၶႃႈ။ တႃႇဝုၼ်ပုၼ်ႈၽွၼ်း ၽွၼ်းလီ လႆႈသၢင်ႈတႃႇၼပႃႇရမီႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းမႃး ႁႃႈၶၼ် 50 ဝၢတ်ႇ တႃႇဝုၼ်ပုၼ်ႈၽွၼ်း လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး တေႇဝပုတ်ႉ တေႇဝတႃႇ သြႃႇသမႃး ပေႃႈၵိူတ်ႇမႄႈၵိူတ်ႇ လႄႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇၶႃႈၼေႃႈ။ ယွၼ်းလူႇၵၢပ်ႈဢၢပ်ႈပၼ် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ႁႃႈၶၼ် 50 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ ယဝ်ႉၵေႃႈ လိူဝ်သေၼၼ်ႉမႃးၵႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇၶႃႈ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇၶႃႈ။ ဢၼ်ၼႆႉ ၸိုဝ်ႈဝႃႈ မႄႈမီး ၸႆးၽိၼ်ႇၺေႃးၽၢတ်ႈၶႃႈ။ ပီႈၼွင်ႉပၢင်ပွႆး မိူၼ်ၼင်ႇၵၼ်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ၵေႃႉတီႈပဵၼ်ပေႃႈၵမ်းထွၼ်း ၵေႃႉတီႈပဵၼ်မႄႈဢူဝ်းယွတ်ႈၶမ်း ယဝ်ႉ ပူႇတႃးယႃႈၼၢႆးၶႃႈ။ ဢၼုမေႃးတၼႃႇ သႃႇထုၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼွင်ႉၼၢင်းဢိူၺ်း ၵူတ်ႉၶမ်း ပၢင်ပွႆး ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သွင်ၶၼ် 20 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ ထႅင်ႈထူင်ထွင်းၼိုင်ႈ ႁူမ်ႈႁွမ်းပွင်မႃး တႃႇၼတၢင်းလီ ၶွင်မႄႈမီး ၸႆးၽိၼ်ႇၺေႃးၽၢတ်ႈ ပီႈၼွင်ႉတၢင်းပၢင်ပွႆး မိူၼ်ၼင်ႇၵၼ်ၶႃႈ။ တႃႇဝုၼ်ပုၼ်ႈၽွၼ်း ႁူမ်ႈႁွမ်းပွင် ထူင်ထွင်း ပဵၼ်ဝတ်ႉထုငိုၼ်းထႅင်ႈ သီႇၶၼ် 40 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ပေႃႈတွၼ် ယဝ်ႉၵေႃႈ ယိင်းၵၢဝ်း ယဝ်ႉၵေႃႈ မႄႈယေႇ မႄႈယေႇၸွၼ်ႇတီႇ ၼႆၶႃႈၼေႃႈ။ ပေႃးၶႃႈႁဝ်းၽိတ်းၵၼ်တေႃႇၶႃႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 4,040 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶဝ်ႈမႃးထႅင်ႈ ၸိုဝ်ႈဝႃႈ ၸိင်းၶျိဝ်ႇ ၸႆးပိၺ်ႇၺေႃး ၽၢတ်ႇပၢင်ပွႆး ပီၼႆႉ ပီႈၼွင်ႉၶႄႇၶႃႈ ပိူၼ်ႈႁူမ်ႈႁွမ်းပွင်ၵူႈပီပီၶႃႈၼႆၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းမႃးထႅင်ႈ 4,040 ဝၢတ်ႇ ယွၼ်းလူႇၵမ်ႇဢပၼ်ႇ တေႇဝတႃႇ သြႃႇသမႃး ၽူႈပႃးႁဝ်းလႆႈမႃးၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆမေႃၵႃႉ ၵဵဝ်ႇၸႃးလူႇၵမ်ႇဢပၼ်ႇ ပေႃႈၵိူတ်ႇမႄႈၵိူတ်ႇလႄႈ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ လႆႈႁပ်ႉၶၢမ်ႇၽွၼ်းလီ မျၢတ်ႈထွင်မျွၵ်ႉပၼ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း တၢင်းယူႇလီမၢၵ်ႈမီးၵၼ် ၵူႈၸဝ်ႈတႃႇၼ ၵူႈၸဝ်ႈဝေႇယႃႇဝိတ်ႉၸ ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇ ၵူႈၸဝ်ႈၵူႈပႃးမဝ်ႇၵႃႈ။ ယဝ်ႉၵေႃႈ မီးတၢင်းသတ်ႉထႃႇမႃးထႅင်ႈ ၸိုဝ်ႈဝႃႈ ဢႃးၽူင် ႁူမ်ႈလူၺ်ႈၼႃႈႁိူၼ်းတႃယေး ၸႆးပိၺ်ႇၺေႃးၽၢတ်ႇၶႃႈ ပီႈၼွင်ႉတၢင်းပၢင်ပွႆး လႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 6,060 ဝၢတ်ႇ သႃႇထု ဢၼုမေႃးတၼႃႇ ထူင်ထွင်းဝတ်ႉထုငိုၼ်းဢၼ်ၼႆႉ ယွၼ်းလူႇၵမ်ႇဢပၼ်ႇ မႄႈၸႂ်ၼၢင်း ဢၼုမေႃးတၼႃႇ သႃႇထုၶႃႈ။ ၼႃႇမၸိုဝ်ႈသဵင်ဝတ်ႉထုငိုၼ်း တိုၵ်ႉလႆမႃးၼွင်းမႃး ၵဵဝ်ႇၸႃးမီးတၢင်းသတ်ႉထႃႇ ၶႂ်ႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ တီႈႁဝ်းၶႃႈၵေႃႈ ၵႂႃႇႁူမ်ႈႁွမ်းပွင် တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈဢၼ်ၼႆႉၶႃႈ တီႈႁိူၼ်းသီသဝႆး ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ တီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸွမ်မိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင်ၶႃႈ ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇၶွင်တႄႉတႄႉလႆႈ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် သြႃႇသမႃး မီးတၢင်းၶတ်းၸႂ် ၽိူဝ်ႇၽိူဝ်ႇတေႁႃဝၼ်းလီဝၼ်းထုၼ်း တႃႇတီႈတေလူင်းဢၢင်း တႃႇတီႈတေလႆႈၵိၵ်ႉၵဵၼ်ႇ ပဵၼ်သႆႈတဵၼ်း ပဵၼ်လႅမ်ႈတဵၼ်း ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇ ႁႂ်ႈလႆႈပုၵ်ႈၸေႃႇၶွင်တႄႉတႄႉၵၼ်ၶႃႈ။ မႄႈလိမ်း မႄႈတႅင် လႄႈလႂ်ပၢတ်ႈလႂ် ၵႂႃႇပုၵ်ႈၸေႃႇၶွင်တႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈမႄႈတႅင် တီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်ႁိမ်းၸဝ်ႈမိူင်းမႄႈမႃးလႆး ႁိမ်းသၢၼ်ၸဝ်ႈပေႃႈမႄႈမႃးလႆး ၼၼ်ႉၼႃႇ ၵႂႃႇတီႈဢၼ်ၼႆႉၶႃႈ ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ ဢေႃႈ ၶႃႈထၢမ်မၼ်းလီဢေႃႈပေႃႈ။ တေႁၢင်ႈဢႃႈလုၵ်ႈ။ တေသိုဝ်ႉတီႈလိၼ်ဢေႃႈ။ တေသိုဝ်ႉတီႈလိၼ် လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းသုၵ်းဢေႃႈ။ ဝၼ်းသွၵ်ႉၵႃႇ ဝၼ်းသုၵ်းၼႃႇ မီးဝၼ်းထီႉ 12၊ 12 လႄႈ 13 ၼႃႇ။ 12 13 ဢႃႈ။ ဝၼ်းထီႉ 12 လႄႈ 13 ၶႅမ်ႉၼႃႇၼေႃႈလုၵ်ႈၼေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသႃႇရပီးၼႆႉဢေႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇလုၵ်ႈ သႃႇရပီး။ တီႈတၢင်းၶူဝ်းပွၼ်ႉၼႆႉၶႃႈၼႄႇ။ ဢေႃႈ တီႈဝဵင်းၵုမ်ၵၢမ်ၼေႃႈ။ ဢေႃႈ ဢေႃႈၶႃႈ လႆႈ မီးဝၼ်းထီႉ 13၊ 12၊ 13 ၼႃႇလုၵ်ႈၼႃႇ။ ဢေႃႈ ဢေႃႈ ဢေႃႈ။ 12၊ 13 လႆႈလီ မႂ်ႇသုင်ၶႃႈ ၶႃႈ။ ဢေႃႈ ၶႃႈ ၶႃႈ။ သိုဝ်ႉလူတ်ႉၼႆႉ ဝၼ်းလႃႈလီႈ ၸႂ်ႈလႄႈ။ ဝၼ်းသင်ၶႃႈလႃႇ ၵိူတ်ႇဝၼ်းသင်ၶႃႈလႃႇ။ ဢေႃႈ ၶဝ်ပဵၼ်ဝၼ်းၸၼ်ၼႃႇ။ သိုဝ်ႉဝၼ်းသွၵ်ႉၵႃႇ ဝၼ်းသုၵ်း ထီႉ 13 ၶႅမ်ႉၼႃႇၼႃႇ။ ဢေႃႈ ဝၼ်းသွၵ်ႉၵႃႇ ဝၼ်းသုၵ်း ထီႉ 13 ၼေႃႈ။ ယူႇတၢင်းလႂ်ၶႃႈလႃႇ။ ယူႇလွႆဢၢင်ႇၶၢင်။ လွႆဢၢင်ႇၶၢင်ၼေႃႈ။ ၸွင်ႇၵတ်းဢဝ်ႁိုဝ်မိူဝ်ႈလဵဝ်။ ပဵၼ်ပလွင်ႈဢၼ်ၼၼ်ႉ။ လႆႈ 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 တွင်းဢဝ်ဝႃႈ ပေႃးလၢတ်ႈၼင်ႇၼႆၼေႃႈ။ လႆႈ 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 ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ ပီႈၼွင်ႉပလွင်ႈလွႆဢၢင်ႇၶၢင်။ ၵႂႃႇပုၵ်ႈၸေႃႇတီႈၼမေႃး ထဝႃႉ။ လႆႈ လႆႈ ၶူဝ်းၵႆႇတႆႈတႃႇသေႇ ႁႂ်ႈယူႇလီမၢၵ်ႈမီးၼႃႇ ပဵၼ်ၸွင်ႇၽိူၵ်ႇတီႈငၢမ်းမူႇငၢမ်း ပၼ်တႆးၵေႃႉတႆးသေႇ လုၵ်ႈလၢင်းလုၵ်ႈလၢၼ်ၼႃႇ။ ၶႃႈၽူမ်။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈ မႂ်ႇသုင်ၶႃႈၼႆႉ ၶႃႈၶႂ်ႈထၢမ် တူၺ်းပေႃႈၸရေးႁဝ်း ၼႂ်းလုၵ်ႈလိူၼ် 3 လွင်ႈ မိူဝ်ႈလႂ်ၵေႃႈဢမ်ႇဝႃႈၶႃႈ ၶႃႈၶႂ်ႈထၢမ် တေၶိုၼ်ႈႁိူၼ်းမႂ်ႇ ၶိုၼ်ႈႁိူၼ်းမႂ်ႇ ဝၼ်းလႂ်လီၶႃႈ။ ၵိူတ်ႇဝၼ်းသင်လႃႇ ပေႃႈလဵင်ႉ။ ၶႃႈၼႆႉပဵၼ်ၵူၼ်းဝၼ်းဢၢင်ႇၵႃႇ။ ဝၼ်းဢၢင်ႇၵႃႇၼႆၼေႃႈ။ ဢေႃႈ ၵႂႃႇၶိုၼ်ႈၼႂ်းလိူၼ် 4 မႂ်ႇၼႃႇလုၵ်ႈၼႃႇ လိူၼ် 3 တေၵႂႃႇလပ်းဝၼ်းထီႉ 16 ယဝ်ႉ။ ၵဝ်ႈ ၵႂႃႇၶိုၼ်ႈၼႂ်းဝၼ်းတီႈ ၸၼေႇ ဝၼ်းသဝ် တီႈ 21 ၼႃႈလုၵ်ႈၼႃႈ။ ဢေႃႈ ဝၼ်းထီႉ 21 ဝၼ်းသဝ်ၼႆႉၼေႃႈ။ ဢိူဝ်ႈ ဝၼ်းၸၼေႇ ဝၼ်းသဝ် တီႈ 21 တီႈတေထိုင်ၼႆႉၼႃႈ။ ဢေႃႈၶႃႈ။ ဢိူဝ်ႈ ဝၼ်းၼၼ်ႉ မၼ်းပဵၼ်ၼၢမ်ႇၶွင်လုၵ်ႈၸမ်ႉၼႃႇၼႃႈ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ၶႃႈ ပဵၼ်ဝၼ်း မိူဝ်ႈၶႃႈႁဵတ်းၵေႃႈ ၶႃႈၵေႃႈ ထူဝ်းထၢမ်ပေႃႈၸရေးၼႆႉ မိူဝ်ႈဝၼ်းၶႃႈႁဵတ်းၵေႃႈ။ ဢိူဝ်ႈ လီလီ ႁဵတ်းတၢင်းလႂ်ၵေႃႈ လုၵ်ႈ မိူဝ်ႈလဵဝ်ၼႆႉ။ ႁဵတ်းလႆႈ ႁိူၼ်းႁဵတ်းယဝ်ႉၶႃႈ ႁဵတ်းယဝ်ႉၶႃႈ ထၢမ်ပေႃႈၸရေး ၽၢၼ်ႇမႃး မိူဝ်ႈလိူၼ် 12 မူၼ်းၼၼ်ႉၶႃႈလူး ၶႃႈ။ ႁႄႇလူဝ်ႇ တွင်းဢဝ် တွင်းဢဝ်ဝႃႈၼေႃႈ ယူႇလီမၢၵ်ႈမီးၵၼ်ၼႃႈ လုၵ်ႈၼႃႈ။ မိူဝ်ႈလဵဝ်ၵႂႃႇ ပုၵ်ႉၸေႃႇတဵၼ်းတီႈလႂ်လႃႇလုၵ်ႈ။ ပုၵ်ႉၸေႃႇၵေႃႈ တီႈသီႇယႅၵ်ႈၵၢင် ဢေႃႈ ဢီႈသင် တီႈႁိမ်းဢီႈသင်ၼႆႉ ဢေႃႈ တီႈဢီႈသင်ၼႃႈၽႃး ဢေႃႈ ဢီႈသင်ၵေႃႈ တီႈ ၶုၼ်ဢႃႇၽႃႇၼႆႉ။ ဢေႃႈ ၼႃႈ ဢေႃႈ ၸႂ်ႈ ဢေႃႈ ၸႂ်ႈ ဢေႃႈ ဢိူဝ်ႈ ၸႂ်ႈ တီႈမိူင်း ပၢဝ်ႉၼေႃႈ လုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ယူႇလီမၢၵ်ႈမီးလုၵ်ႈ ဝၼ်းၼၼ်ႉပဵၼ်ဝၼ်းတဵမ်ဝၼ်းလူၼ်ႉ ဝၼ်းပဵၼ်ဢမရိသၸုၵ်ႈထႅင်ႈ ၶႅမ်ႉၼႃႇ ဝၼ်းၼၼ်ႉၼႃႇ လုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ဝၼ်း ဢေႃႈ ပဵၼ်ဝၼ်း ၸၼေႇ ဝၼ်းသဝ် ဝၼ်းသဝ် တီႈ 21 လိူၼ်ၼႆႉဢႃႈၶႃႈ။ ဢေႃႈၶႃႈ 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 ယိၼ်းၸူမ်းၶႃႈ ပေႃႈၸရေးၶႃႈ။ ယိၼ်းလီ လုၵ်ႈ ၶႃႈ။ တႃႇတေႁၵ်ႉၽူႈယိင်းၸိူင်ႉၼင်ႇမႂ်း ၼႂ်းၸူဝ်ႈပၢၼ်ၵဝ် ဢမ်ႇဝူၼ်ႉထိုင်ယဝ်ႉ။ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ် သီႇၵေႃႉ ၸႂ်ပေႉမႃးၼမ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈ ဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႉလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႉလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႉလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႉလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈ ဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႉလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႉလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယႃႉၵဝ်းလူႉလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယႃႉပေႃးလႆႈလူႉလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈ ဢမ်ႇမၼ်ႈၵိုမ်း။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈ ဢမ်ႇမၼ်ႈၵိုမ်း။ ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈ ဢမ်ႇမၼ်ႈၵိုမ်း။ ၼိုင်ႈဢမ်ႇပေႃးသွင်ၶႃႈ မိူဝ်ႈၵႆႈၵေႃႈ မႄႈထဝ်ႈၼၢင်းၼၢင်း ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်း ပေႃႈထဝ်ႈသၢႆမၢဝ်း ႁွင်ႉဝွၵ်ႈဝၢၵ်ႇ ၶီႈလိတ်ႈ ၵႄႈၶႆတေႃႇၵၼ်ၶႃႈ။ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ် သၢမ်ဢမ်ႇပေႃးသီႇ ၼႆၵေႃႈ ၵွပ်ႈပိူဝ်ႈဝႃႈ တၢင်းပဵၼ်ၵူၼ်း ဢမ်ႇပႆႇမေႃႁူႉၸၵ်းၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃ ၵိလေႇသ ၼႆလႄႈ ႁဵတ်းႁႂ်ႈပၢၼ်ၵူၼ်း လႆႈၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း လႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလ ႁႃႈပႃး တၢင်းၵျူဝ်းၸႃး ဢမ်ႇမီးႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ ၼႆလႄႈ ႁဵတ်းႁႂ်ႈပၢၼ်ၵူၼ်း မွင်ၵေႃႉ ပေႃးလႆႈယူႇယၢၼ်ၵႆ တၢင်းမူၼ်ႈတၢင်းပျေႃႇ တၢင်းယူႇလီမၢၵ်ႈမီး ပၢၼ်ၵူၼ်းႁဝ်းမွင်းၵေႃႈ ပေႃးလႆႈတူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်ၵေႃႈ ပေႃးဢမ်ႇလႆႈလူလွမ်လုမ်းလႃး တၢင်းၵဵဝ်ႇၸႃးၵေႃႈ ဢမ်ႇလႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇ ပဵၼ်ၼင်ႇၼႆၶႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးတႄႉ လႄႈလႂ်ၵေႃႈယဝ်ႉ ၼႆသေတႃႉၼႆၵေႃႈ ဝၼ်းဝူင်ႈလႂ်ပီလႂ်သေတႃႉၼႆၵေႃႈ ယွၼ်းဢဝ်သဵၼ်ႈတၢင်းမႁႃႇမဵတ်ႉတႃႇ ထွင်ပိုင်ႈပၼ် တင်းသတ်ႉထႃႇပီႈၼွင်ႉတႆးၶႃႈ လႆႈမီးသႅင်ၽႆး ႁူႉၸၵ်းၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တႃႇယူႇၵႂႃႇၵိၼ်ၵႂႃႇ သၽႃႇဝပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင် ၵုသူဝ်ႇၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝပၢၼ်ၵူၼ်းၸွမ်းၵၼ်ၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ်ၶႃႈ သတ်ႉတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ်ၶႃႈ။ တႃႇၼ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ႁူမ်ႈႁွမ်းပွင်ၶဝ်ႈမႃးထႅင်ႈ တႃႇၼတၢင်းလီ ၶွင်ၼွင်ႉယိင်းသၢဝ်လႃးဝၼ်း ၸႆးပိၺ်ႇၺေႃးၽၢတ်ႈ ပီႈၼွင်ႉတၢင်းပၢင်ပွႆးၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ဝတ်ႉထုငိုၼ်း သီႇၶၼ် 40 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး တီႈလူလွမ်လုမ်းလႃး ပႃးဢဝ်လႆႈမႃးၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈလႄႈ လူႇၵၢပ်ႈဢၢပ်ႈပၼ် ပေႃႈၵိူတ်ႇမႄႈၵိူတ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ လႆႈႁပ်ႉၶၢမ်ႇၽွၼ်းလီ ပိတ်ႉၸေး ဝတ်ႉထုငိုၼ်း လူႇၵၢပ်ႈဢၢပ်ႈ သီႇၶၼ် 40 ဝၢတ်ႇ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ပီႈၸၢႆးၼၢႆးၸႂ်လႃႉ ယဝ်ႉၵေႃႈ ၼၢင်းသူမ်ၸႂ် ၵႅဝ်ႈမီးသႅင်ၶႃႈ ႁူမ်ႈလူၺ်ႈၼႃႈႁိူၼ်းတႃယေး ႁူမ်ႈလူၺ်ႈလုၵ်ႈယိင်းလုၵ်ႈၸၢႆးၶႃႈ။ ပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင် ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သွင်ၶၼ် 20 ဝၢတ်ႇ ပီႈၼွင်ႉတၢင်းပၢင်ပွႆး ယွၼ်းလူႇၵၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈ မဝ်ႇၵႃးပုၼ်ႈၼိုင်ႈ ၵဵဝ်ႇၸႃး လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ယႃႇပေလႆႈမႃးသၢၼ်ၶတ်း တၢင်းယူႇလီမၢၵ်ႈမီး တၢင်းႁဵတ်းႁၢင်ႈသၢင်ႈပွင် ၼႂ်းၸၢတ်ႈပၢၼ်ၵူၼ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တႃႇၼၶွင်ၼၢင်းဝၼ်းလီ ၼၢမ်းသႅင်ၶႃႈ ပီႈၼွင်ႉတၢင်းပၢင်ပွႆး မိူၼ်ၼင်ႇၵၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သီႇၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ ထိုင်တီႈပေႃႈၸေးလေးသေၵမ်းၶႃႈ ထိုင်ယဝ်ႉၶႃႈ တႃႇၼတၢင်းလီ ၶွင်ပီႈၸၢႆးတီးလႄႈၼၢင်းႁွမ် ယဝ်ႉၵေႃႈ မႄႈပႃႈထုၼ်း ယဝ်ႉၵေႃႈ ၸၢႆးမႄႉ ၼွင်ႉဢေး မီးပီႈၼွင်ႉတၢင်းၸိုင်ႈထႆးၵဵင်းမႆႇ ယွၼ်းလူႇၵၢပ်ႈဢၢပ်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တၼ်းၶိုတ်းယူႇၶႃႈ ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆး ၸူမ်းၸွမ်းၶႃႈ ႁူမ်ႈႁွမ်းပွင်ယဝ်ႉ ပေႃႈၸေးလေး လိူၼ်သီႇၼႆႉ တေလႆႈယူႇႁိူၼ်းမႂ်ႇယဝ်ႉ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ် ပိူၼ်ႈပုၵ်ႈၸေႃႇၵၼ် ပီႈၼွင်ႉတၢင်းမႄႈဢၢႆး တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင်သီ ၶွင်ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတႃႈတွၼ်း ၵႂႃႇပုၵ်ႈၸေႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း ၵိဝ်ႇသွင်ပွၵ်ႉ သွင်သွႆးသွင်ၶႃႈ။ ယဝ်ႉပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်ႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇႁူမ်ႈႁွမ်းပွင်လႆႈ ၼႆႉပိူၼ်ႈတေလႆႈယူႇႁိူၼ်းမႂ်ႇဢႃႉ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႃးမႂ်ႇပိူၼ်ႈၵေႃႈလႆႈယဝ်ႉ ၼၼ်ႉၼေႃႈ ပီႈၼွင်ႉတၢင်းမိူင်းပၢဝ်ႉ ပိူၼ်ႈပုၵ်ႈၸေႃႇၵၼ်တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇႁူမ်ႈႁွမ်းပွင် ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်းထၢႆႉ မႃးပိုတ်ႇပိုတ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင် ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီႇၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇႁူမ်ႈႁွမ်းပွင် တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈလဵဝ်ပိူၼ်ႈသုတ်းၶၢႆႉၵႂႃႇယူႇၸူဝ်ႈၵႅပ်ႉၸူဝ်ႈၵမ်း ထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ပိူၼ်ႈတိုၵ်ႉလူင်းဢလၢင်း ပူၵ်းႁိူၼ်းမႂ်ႇသႅင်ႇမႂ်ႇယူႇ ဢမ်ႇပႆႇယဝ်ႉတူဝ်ႈတၼ်းလီၶႃႈ။ ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ႁဝ်းၶႃႈၵႂႃႇယူႇတီႈၼၼ်ႈတီႈၼႆႈ တေပုၵ်ႈၸေႃႇလႆႈတီႈလႂ် တေၵႂႃႇႁူမ်ႈႁွမ်းပွင်တီႈလႂ် ၵႂႃႇပုၵ်ႈၸေႃႇယဝ်ႉၶႃႈ ဢမ်ႇတၼ်းၶိုတ်းပိူၼ်ႈၶႃႈ။ ၵႂႃႇႁူမ်ႈႁွမ်းပွင်ဝႆႉတီႈၼၼ်ႈဢေႃႈ ပေႃႈၸေးလေး ၸွင်ႇဝတ်ႉထုငိုၼ်းပႃးထိုင်ၶႃႈ။ တွင်ႈထၢမ်ထိုင်ပၢင်ပွင် ၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၶႃႈ မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 10 ဝၼ်းပုတ်ႉတႁူး ဝၼ်းပုတ်ႉတီႈ 11 ၵျႃႇတေး ဝၼ်းၽတ်းတီႈ 12 ဝၼ်းၸၼေႇ ဝၼ်းသဝ်တီႈ 14 ၼႂ်းၽွင်းယၢမ်းလိူၼ် 3 လွင်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ယွၼ်ႉပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 12 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 13 ၼႆႉ ၶႅမ်ႉလီၼႃႇၶႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 14 ၼၼ်ႉၶႃႈ တၢၼ်ႇၵၢၼ်တီႈလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈႁွမ်းပွင် ပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ႁဝ်းၶႃႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇလႆႈ ႁူမ်ႈႁွမ်းပွင်လႆႈ တီႈမႄႈသူၺ်ၶဝ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်း ပူင်ၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းတီႈတေၵႂႃႇႁူမ်ႈႁွမ်းပွင်ၵေႃႈ သူးတွင်းတိူင်ႇ ဢထိထၢၼ်ႇ တေႃႇၼႃႈၶဵင်ႇၽြႃး ၼႂ်းႁိူၼ်းၼႂ်းယေး ၽူဝ်မေး ၸင်ႇၵွႆႈဢဝ်မႃးႁူမ်ႈႁွမ်းပွင်လႆႈ ၼမ်ၼမ်ဢေႇဢေႇ ၵမ်ႉၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ တႃႇဝုၼ်ႇပုၼ်ႈၽွၼ်း တႃႇၼပႃႇရမီႇ ၽႂ်ႁဵတ်းႁၢင်ႈသၢင်ႈပွင်ဝႆႉထႃႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈၸေးၸုင်ႇ တၢင်းယူႇလီမၢၵ်ႈမီး ဢႃႇယုၽွၼ်းလီ ၵွပ်ႈပိူဝ်ႈဝႃႈ ၼႂ်းသုၵ်ႈသိုၵ်းပိုၼ်း မီးမႃးၸဵမ်မိူဝ်ႈၵၢပ်ႈပၢၼ် ပုတ်ႉထၵေႃးတမၽြႃး လႆႈၵေႃႇတင်ႈပူၵ်းတင်ႈ ပုတ်ႉထသႃႇသၼႃႇ ၼၼ်ႉၵေႃႈ သထေးလူင်ၼၢင်းယိင်း ၼၢင်းသုၸႃႇတႃႇ ပဵၼ်တီႈတႅၵ်ႇတီႈတူၺ်း ပဵၼ်တီႈႁဵတ်းမႃး ဢွၼ်ႁၢင်ႈဢွၼ်တၢင်းႁဝ်းၶႃႈယဝ်ႉ။ ႁဝ်းၶႃႈပႆၸွမ်းသဵၼ်ႈတၢင်း ပုတ်ႉထသႃႇသၼႃႇ ၶႅမ်ႉလီၼႃႇ တႃႇပီႈၼွင်ႉတႆး တေလႆႈသၢင်ႈတႃႇၼပႃႇရမီႇၸွမ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ သၢမ်ၶေႃႈၽွင်ႈၶႃႈ။ ဝႃႈႁိုဝ်လူး။ ဝႃႈပေႃးလိူၼ် 4 ၼႆႉ လုၵ်ႈၶႂ်ႈပုၵ်းႁိူၼ်းၼႆ ဝၼ်းလႂ်လီၵေႃႈဢမ်ႇႁူႉၶႃႈ ဝၼ်းၼႆႉ။ မႄႈလဵင်ႉၵိူတ်ႇဝၼ်းသင်လႃႇၼၼ်ႉ။ ၶႃႈ ပဵၼ်ဝၼ်းၸႃႇတေးၶႃႈ ၽူဝ်ၶႃႈ မၼ်းပဵၼ်လုၵ်ႈဝၼ်းသဝ်ၶႃႈ။ ဢဝ်ဝၼ်းၸၼေႇ ဝၼ်းသဝ် တီႈ 21 ၼႃႇ လိူၼ် 4 မႂ်ႇၶိုၼ်ႈ 5 ၶမ်ႈၼႃႇ 21 တီႈတေထိုင်ၼႆႉၼႃႇ။ ဢေႃႈ ဝၼ်း လိူၼ် 4 မႂ်ႇၶိုၼ်ႈ 5 ၶမ်ႈၼႆၶႃႈပေႃႈ။ 5 ၶမ်ႈ 5 ၶမ်ႈၼၼ်ႉ ၶုတ်းၶုမ်ၵေႃႈလႆႈ ၵႂႃႇပုၵ်းဝၼ်းတီႈ 22 ၵေႃႈလႆႈ လိူၼ် 4 မႂ်ႇၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉၼၼ်ႉၵေႃႈလႆႈၼႃႇ။ ဢေႃႈၶႃႈ။ 21 လႄႈ 22 ၼေႃႈ။ ဢေႃႈ 21 လႄႈ 22 လႆႈတင်းသွင်ဝၼ်းၶႃႈၼေႃႈ။ ဢေႃႈၶႃႈ လီၼႃႇၶႃႈၼႃႇ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းလမ်းပုၼ်းၼႆႉၶႃႈပေႃႈ။ လူဝ်ႇ ပုၵ်းတၢင်းလမ်းပုၼ်းၼႆႉၼႄႇ။ ဢေႃႈၶႃႈ ပုၵ်းလမ်းပုၼ်းပႃႇသၢင်းၼႆႉၶႃႈ။ လူဝ်ႇ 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 တႄႉၵေႃႈပဵၼ်လုၵ်ႈမၢဝ်ႇၶႃႈ ၼၼ်ႉၵေႃႈပဵၼ်လုၵ်ႈဝၼ်းတိတ်ႉၶႃႈ ၼၼ်ႉၵေႃႈတေၶႂ်ႈႁဵတ်းလိူၼ် 4 ၼႆႉ တေဝၼ်းလႂ်ၵေႃႈလီၶႃႈၼၼ်ႉၼေႃႈပေႃႈ။ ႁဝ်းၵေႃႈၼၼ်ႉလႄႈ ၵေႃႈတင်းၼၼ်ႉၼႆႉ 21 ၵေႃႉၼိုင်ႈၵေႃႈ 22 ၼႆလႄႈ လႆႈတင်းသွင်ဝၼ်းၼၼ်ႉၼႃႇ လၢႆႈၵၼ်ၵေႃႈ ဝၼ်းဝၼ်းၸွႆႈၵၼ်လႄႈၼေႃႈ။ ဢေႃႈၶႃႈ။ တေပုၵ်းဝၼ်းလဵဝ်ၵၼ်ၵေႃႈ ဢမ်ႇပဵၼ်သင်ၼႃႇ။ ဢေႃႈၶႃႈ ၶႃႈ တေပုၵ်းဝၼ်းလဵဝ် မၼ်းတေဢမ်ႇတၼ်းၶႃႈ မၼ်းၶၢင်ႈ ဢမ်ႇဢဝ်ၵေႃႉလဵဝ်ၼၼ်ႉၶႃႈၼႃႇ။ ၼေႃႈ ၼၼ်ႉၼေႃႈ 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 ပုၵ်းဝႆႉၵေႃႈဝၼ်းလႂ်ၼႃႇ ၸင်ႇၵွႆႈသိုပ်ႇႁဵတ်းၵႂႃႇၼႆၼေႃႈ။ ဢေႃႈၶႃႈ။ ပီႈၼွင်ႉလမ်းပုၼ်းၼႆႉ ၵႂႃႇပုၵ်းၸေႃႇတဵၼ်းၵၼ်တီႈလႂ်ၼႆႉ။ ပုၵ်းၸေႃႇတဵၼ်းတီႈဢီႈသင် တီႈၼွင်လွၵ်ႇၼႆႉၶႃႈ။ ဢေႃႈ တီႈၸဝ်ႈမိၼ်းထီႇဝီႇၶႃႈ။ တဵၼ်းၶွင်ၶႃႈ ပေႃႈၸေးလေးၼႃႇၼေႃႈ။ ဢေႃႈ ၸႂ်ႈၶႃႈ။ လႆႈမႃးလၢႆၶိုင်ႈယဝ်ႉၶႃႈ။ လႆႈလၢႆပီယဝ်ႉလႃႇ။ 7-8 ပီယဝ်ႉၶႃႈ လႆႈမႃး လႆႈႁိုင်ယဝ်ႉၼႃႇ။ ၸၢတ်ႈတီႈမိူင်းလႂ်ၼႆႉ။ ၸၢတ်ႈတီႈတၢင်းႁဝ်းၶႃႈ ပဵၼ်တၢင်းသီႇပေႃႉၶႃႈ။ ဢလူဝ်း လူဝ်း လူဝ်း ၵျွၵ်ႉၶႃႈမႃး သီႇပေႃႉၼႆႉ မေႃႁွင်ႉၵႂၢမ်း မေႃၵႃႈၸၢတ်ႈယူႇယဝ်ႉ။ မေႃၶႃႈ။ ဢေႃႈၶႃႈ ယိၼ်းလီၼႃႇလုၵ်ႈၼေႃႈ ပေႃႈၼေႃႈ မေႃၵႃႈၼႆႉၼေႃႈ။ ဢေႃႈၶႃႈ ယိၼ်းၸူမ်း မႂ်ႇသုင်ၶႃႈ။ ၶႃႈ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ၶႃႈ။ ၵွပ်ႈသင်လႃႇ ၸၢႆးဢိူၺ်း မႂ်းၶႂ်ႈပဵၼ်ပိူၼ်ႈ ၵႂႃႇၸွမ်းၸိူဝ်ႉၶိူဝ်းပိူၼ်ႈၼႆ ၸၢႆးမီးလွင်ႈႁဵတ်းႁၢၼ်သင်လႃႇ ပီႈဢိူၺ်း သမ်ႉတေၵႂႃႇယူႇၸွမ်းပိူၼ်ႈ တေႃႇၸူဝ်ႈပၢၼ် ၸၢႆးတႆးဢွၼ်ႇဢိူၺ်း။ ၵွပ်ႈသင်လႃႇ ၸၢႆးဢိူၺ်း မႂ်းသမ်ႉတေဢၢၼ်း ၵႂႃႇၸွမ်းၸိူဝ်ႉၶိူဝ်းပိူၼ်ႈၼႆ ၸၢႆးမီးလွင်ႈႁဵတ်းႁၢၼ်သင်လႃႇ ပီႈဢိူၺ်း သမ်ႉတေၵႂႃႇယူႇၸွမ်းပိူၼ်ႈ တေႃႇထဝ်ႈတၢႆ ၸၢႆးတႆးဢွၼ်ႇဢိူၺ်း။ ပေႃးဝႃႈၸၢႆးတေၵႂႃႇတႄႉၼႆ ဝၢႆးတူၺ်းၶိုၼ်း ၸိူဝ်ႉၶိူဝ်းၸၢႆးၵွၼ်ႇလူး။ ပေႃးဝႃႈၸၢႆးတေၵႂႃႇၸွမ်းပိူၼ်ႈ ၵိုတ်းထၢင်ႇဝႃႈ တေလႆႈဢုပ်ႉပိူင်ႇ ၶေႃငိုၼ်းၶမ်းပိူၼ်ႈၼႆ ဝၢႆးၵူဝ်ၼမ်ႉတႃၸၢႆးတူၵ်းၵွပ်ႈမၼ်းဢိူဝ်ႈ။ ပေႃးဝႃႈၸၢႆးတေၵႂႃႇတႄႉၼႆ ဝၢႆးတူၺ်းၶိုၼ်း ၸိူဝ်ႉၶိူဝ်းၸၢႆးၵွၼ်ႇလူး။ ပေႃးဝႃႈၸၢႆးတေၵႂႃႇၸွမ်းပိူၼ်ႈ ၵိုတ်းထၢင်ႇဝႃႈ တေလႆႈဢုပ်ႉပိူင်ႇ ၶေႃငိုၼ်းၶမ်းပိူၼ်ႈၼႆ ဝၢႆးၵူဝ်ၼမ်ႉတႃၸၢႆးတူၵ်းၵွပ်ႈမၼ်းဢိူဝ်ႈ။ ၵွပ်ႈသင်လႃႇ ၸၢႆးဢိူၺ်း မႂ်းသမ်ႉတေဢၢၼ်း ၵႂႃႇၸွမ်းၸိူဝ်ႉၶိူဝ်းပိူၼ်ႈၼႆ ၸၢႆးမီးလွင်ႈၸဵပ်းၸႂ်သင်လႃႇ ပီႈဢိူၺ်း သမ်ႉတေၵႂႃႇယူႇၸွမ်းပိူၼ်ႈ တေႃႇၸူဝ်ႈပၢၼ် ၸၢႆးတႆးဢွၼ်ႇဢိူၺ်း။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းပီႈၼွင်ႉတၢင်းဝဵင်းလမ်းပၢင်းၶႃႈ။ ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်းပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶဝ် တၢင်းႁၢင်ႈသၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇတီႈဝဵင်းၵုမ်ၵၢမ် ၸွင်ႇပႃးၽုၺ်ႇ ၽုၺ်ႇယဝ်ႉၶႃႈ ပိုတ်ႇ ၽုၺ်ႇယဝ်ႉၶႃႈ ၵႂႃႇႁူမ်ႈႁွမ်းပွင်ပုၵ်ႉၸေႃႇလႆႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ယဝ်ႉၵေႃႈ ၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈတေၵႂႃႇၵျွင်းဢေႃႈ တေၵႂႃႇလူႇၶူဝ်းလူႇၶႃႈ။ လႆႈလီၼႃႇၶႃႈ တေၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်ဝတ်ႉထုငိုၼ်း ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ၸိူဝ်းၸႃႉတွင်ႈထၢမ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶု ၵွပ်ႈပိူဝ်ႈဝႃႈ ငူးဢွၼ်ႇတိုၵ်ႉယူႇ ငူးဢွၼ်ႇပႆႇမိူဝ်း မႃႉဢမ်ႇပႆႇမႃး ႁဝ်းတိုၵ်ႉတေႁူပ်ႉထူပ်းၺႃး ပဵၼ်ပီမႃႉၶၢမ်ႇ ၼႂ်းပီငူးဢွၼ်ႇ ပီၵေႃးၸႃႇ 1387 ၶုယူႇၼႆၵေႃႈ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈၸၼေႇ ၸႃႉၸိူဝ်းၼႆႉၶႃႈ ထိုင်လိူၼ်လပ်းမႃး ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၽိတ်းပၢင်း ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ် မႃးမူၼ်ႉမႄးၵၢမ်ႇ ၸတႃႇဝႃႇသၼႃႇ ၶႅမ်ႉလီၼႃႇ တႃႇတီႈတေလႆႈၶတ်းသီသုၵ်ႈသူၺ်ႇ လၢင်ႉၵႃႇယ ဝၸီႇ မၼေႃးၵၢမ်ႇ တေမူတ်းတေသႂ် ၸႂ်တေၸတ်းၸၢင်ႇ တၢင်းလႅင်းပၢင်ႇ ႁဝ်းၶႃႈတေႁူပ်ႉထူပ်းၺႃး တၢင်းၵျိူဝ်းၸႃးႁဝ်း မၼ်းတေငၢႆႈသေ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပိူၼ်ႈ ဢမ်ႇလႆႈပုၵ်ႈၸေႃႇၵူဝ်းၵၢႆႇၵၼ်ၶႃႈ။ ၵူၺ်းၼႃႇဝႃႈ တီႈၸမ်ၶဝ်ႈမႃး လွႆးလွႆးငွႆးၶဝ်ႈမႃး ၵူႈမူႇၵူႈဝူင်ႈၵူႈဝၼ်း ပေႃးယဵၼ်းၵႂႃႇပဵၼ် ပီၵေႃးၸႃႇ 1388 ၶု ပေႃးငူးဢွၼ်ႇၵႂႃႇ ပေႃးမႃႉမႃး ယဵၼ်းၵႂႃႇပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႉတႃႇႁူး ဝၼ်းပုတ်ႉ ၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း လိူၼ်လပ်းၵေႃႈ ယႃႇပေလႆႈၵၢတ်ႇလႆႈၵျႃႇ ႁႂ်ႈလႆႈၵူဝ်းၵၢႆႇတႆႈ တၼင်းလႃႇ ဝၼ်းၸၼ် တီႈ 16 လိူၼ် 3 လပ်း တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵၢႆႇ ႁူမ်ႈႁွမ်းပွင် တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ်ႇ ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၵူၼ်းတၼင်းလႃႇ ဝၼ်းၸၼ် သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ၶူဝ်းလဵင်း ၶူဝ်းၼုင်ႈ ၶူဝ်းဝႆ ပိူၼ်ႈလႄႉၵၼ်ငိူင်ႉဝႄႈသီလႅင် ဢမ်ႇလႄႉၵၼ်သုင်းသွင်ႇၸႂ်ႉ။ ဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီၶဵဝ်ၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉသီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ လႄႉၵၼ်သုင်းသွင်ႇၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ မိူဝ်ႈၽုၵ်ႈပဵၼ်ဢင်ႇၵႃႇ ဝၼ်းၵၢၼ်း တီႈ 10 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 3 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်တိုၵ်ႉပဵၼ်ပီငူးဢွၼ်ႇယူႇဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵုမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈတီႈၵျွင်းၸေႇတီႇၸဵတ်းယွတ်ႈလႆႈ ၵုမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်း ၵူၺ်းၼႃႇဝႃႈ ဢမ်ႇလီတေၸႃႉသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင်မႃႇသႃႇ ပၢင်သွမ်းၽင်ၽီၽဝ်ၽီၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီႁဵတ်းၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇတေၼႃႈႁိူၼ်း ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈ လွင်ႈတေၼႃႈႁိူၼ်း ငိူင်ႉဝႄႈၶႃႈ။ လိူၼ်ၵိၵ်ႉၶိူဝ်းတႆးႁဝ်း ပိူၼ်ႈဢမ်ႇႁဵတ်းၵၼ်ယူႇယဝ်ႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလီၶႃႈ။ တီႈပဵၼ်မင်ႇၵလႃႇ တေထၢပ်ႇတေထႅင်ႈ မျႃႉထွၵ်ႈမျွၵ်ႈၵွင်သႂ်ႇပၼ်ႁဝ်း ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင်ၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 16 ၸိုဝ်ႈၽိတ်ႉၸၶႃႇယၢမ်း ယၢမ်းၶႄႉၶဵင်ႇ တေလႆႈပေႉယၢၼ်ႇသူႈၶႃႈ။ ၽႂ်မီးလွင်ႈၶႄႉၶဵင်ႇတႆႈ မိူဝ်ႈၽုၵ်ႈၼႆႉၶႃႈ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈ။ ယုၵ်ႉၸိုဝ်ႈဝႃႈ သိၵ်ႉထိ ယုၵ်ႉယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇ ဝႃႈၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီဢေႃႈ။ ႁွင်ႉၶႂၼ်ၶႂၼ်ၵေႃႈမႃး ၵျိူဝ်းၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈလႆႈလီၶႃႈ။ ပဵၼ်ဝၼ်းၸေႇယတိတ်ႉထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်းလွင်ႈၵႃႈ ဝၢၼ်ႈၵူၼ်းႁဝ်းၶႃႈ ႁဝ်းတေၵႂႃႇတႅၵ်ႈတူၺ်း တီႈတေတႄႇႁိူၼ်းတႄႇဝဵင်း တႄႇဝၢၼ်ႈမႂ်ႇ ၶႅမ်ႉၼႃႇ သၢႆၶူၼ်ႁူဝ်လႆႈလီ ၽီ ယဝ်ႉၵေႃႈ ပၢႆဢမ်ႇပေႃး ပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉၶဝ်မႃး ငိူင်ႉဝႄႈပဵတ်းမဵဝ်းလဵဝ်ၶႃႈ။ သိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး ၽူဝ်မေးတေႃႉၶဝ်ႁိူၼ်းၶဝ်ယေး ၶႅမ်ႉၼႃႇၶႃႈ မိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ လီလူၺ်ႈတၢင်းယူႇလီ တၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ပၵ်းပိူင်ယိူင်းမၢႆ ၶျႃႉဝႆႉၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈၵႂႃႇႁွတ်ႈၽႅဝ် ႁွတ်ႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ၸႂ်ၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ႁႂ်ႈပီႈၼွင်ႉတႆး လီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။